မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ်ၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶွၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် တူဝ်ပီႈၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ CSSU လူင်းပိုၼ်ႉတီႈႁူပ်ႉထူပ်းၵူၼ်းမိူင်း တႃႇပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆး၊ မၢၵ်ႇတႅၵ်ႇတီႈၸႄႈဝဵင်းမူႇၸေႊ လုၵ်ႈႁဵၼ်းၸၼ်ႉငဝ်ႈတၢႆထၢင်ႇတီႈၼိုင်ႈၵေႃႉ မၢတ်ႇၸဵပ်းသီႇၵေႃႉ၊ ၵူၼ်းၼုမ်ႇၵႂႃႇလဵပ်ႈႁဵၼ်းႁေႃၵိုၵ်းပိုၼ်း ႁေႃၸဝ်ႈၾႃႉသီႇပေႃႉ ၸဵမ်ၸိူဝ်းၼႆႉၶႃႈဢေႃႈ။ သိုၵ်းမၢၼ်ႈၸႂ်ႉလွၵ်းလၢႆးလၢႆလၢႆပိူင်သေ ႁႄႉႁၢမ်ႈပၢင်ႁူပ်ႉထူပ်းၵူၼ်းမိူင်း တႃႇပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆး ဢၼ်ၸုမ်းၶေႃႇမတီႇႁူပ်ႉထူပ်းၵူၼ်းမိူင်း လူင်းပိုၼ်ႉတီႈဝႆႉယူႇလၢႆလၢႆၸႄႈဝဵင်းၼႂ်းၸိုင်ႈတႆး။ ၽူႈၵွၼ်းတိူင်းသိုၵ်းဝၼ်းဢွၵ်ႇၵၢင်ၶူဝ်လမ် ၸွမ်ႁၢၼ်တၢၼ်းလႆႈ သင်ႇၽူႈမီးပုၼ်ႈၽွၼ်း ၵႂႃႇႁႄႉႁၢမ်ႈၶေႃႇမတီႇလူင်းၵဵပ်းၵၢင်ၸႂ်ၵူၼ်းမိူင်း ဢၼ်ႁၢင်ႈႁႅၼ်းတႃႇႁဵတ်းပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆး ဢၼ်လူင်းႁူပ်ႉထူပ်းၵူၼ်းမိူင်းတီႈဝဵင်းပၢင်လူင် မိူဝ်ႈဝၼ်းထီႉ 17 လိူၼ်တီႇသႅမ်ႇပႃႇ 2017 ၼႆႉ။ ၼႂ်းဝၼ်းၼၼ်ႉ ပၢင်ႁူပ်ႉထူပ်းၵူၼ်းမိူင်းတီႈဝဵင်းပၢင်လူင် လႆႈၸိူင်ႉၵၢတ်ႇၵိုတ်းယင်ႉၵႂႃႇသေတႃႉ ဢၼ်ၸတ်းႁဵတ်းတီႈတၢင်ႇဝဵင်းတႄႉ ဢမ်ႇၵိုတ်းယင်ႉ။ တႄႇဢဝ်ဝၼ်းထီႉ 17 တေႃႇထိုင် 23 တီႇသႅမ်ႇပႃႇၼႆႉ ဢိင်ၼိူဝ်ႁႃႈႁူဝ်ၶေႃႈ ၵၢၼ်မိူင်း ၵၢၼ်ႁူမ်ႇလူမ်ႈ ပၢႆးမၢၵ်ႈမီး လွင်ႈတီႈလိၼ်လႄႈ ၶူဝ်းႁႄႈၶူဝ်းတိုၼ်း ဢိၵ်ႇလွင်ႈတူင်ႇဝူင်းၵူၼ်းၼႆသေ ၶေႃႇမတီႇလူင်းၵဵပ်းၵၢင်ၸႂ်ၵူၼ်းမိူင်း သိုပ်ႇလူင်းပိုၼ်ႉတီႈႁူပ်ႉထူပ်းၵူၼ်းမိူင်း ၸွမ်းၼင်ႇၽႅၼ်ၵၢၼ်တမ်းဝၢင်းဝႆႉ။ ပၢင်ႁူပ်ႉထူပ်းၵူၼ်းမိူင်းလႆႈၸတ်းႁဵတ်းၵႂႃႇ မိူၼ်ၼင်ႇတီႈဝဵင်းလၢင်းၶိူဝ်း မိူင်းၼၢႆး ၼမ်ႉၸၢင် လၢႆးၶႃႈ ပၢင်လွင်း မူႇၸေႊ သႅၼ်ဝီ လႃႈသဵဝ်ႈ သီႇပေႃႉ ၵျွၵ်ႉမႄး ၵဵင်းတုင် လွႆၶေႃ ပႃႇၵိူဝ် တႃႈလိူဝ်ႇ မၼ်းတလေး ၸဵမ်ၸိူဝ်းၼႆႉ။ မၢင်ဝဵင်း ၸဝ်ႈၼႃႈတီႈတပ်ႉသိုၵ်းလူင်ပွင်ၸိုင်ႈၶဝ် မႃးဢုပ်ႇဢူဝ်းပၼ်ၸတ်းႁဵတ်းၵႂႃႇသေတႃႉ မၢင်ဝဵင်းတႄႉ ၺႃးပိုတ်ႇပၢႆႉဢွၵ်ႇသေႁႄႉႁၢမ်ႈ။ ဝၼ်းထီႉ 21 ၼႆႉသမ်ႉ ႁူပ်ႉထူပ်းၵူၼ်းမိူင်းတီႈဝဵင်းပၢင်လူင်ထႅင်ႈၵမ်းၼိုင်ႈ။ ၵမ်းၼႆႉၵေႃႈ ၺႃးတပ်ႉသိုၵ်းလူင်ပွင်ၸိုင်ႈ ပိုတ်ႇပၢႆႉပၢင်ၵုမ်လူင်းသေ ႁႄႉႁၢမ်ႈထႅင်ႈၵမ်းၼိုင်ႈ။ ၵူၺ်းၵႃႈ ၽွင်းတႅၼ်းၵူၼ်းမိူင်း ပႃႇတီႇႁူဝ်သိူဝ် သိုပ်ႇႁဵတ်းပၢင်ႁူပ်ႉထူပ်းၵူၼ်းမိူင်းၵႂႃႇ တေႃႇထိုင်ယၢမ်းဝၢႆးဝၼ်း။ ဝၼ်းထီႉ 23 ဢၢင်ႈၸတ်းႁဵတ်းတီႈဝဵင်းၵျွၵ်ႉမႄးၵေႃႈ ၺႃးတပ်ႉသိုၵ်းလူင်ပွင်ၸိုင်ႈႁႄႉႁၢမ်ႈ ဢမ်ႇပၼ်ၸတ်းႁဵတ်း။ တီႈဝဵင်းၵႃလီႉၵေႃႈ ၺႃးႁႄႉႁၢမ်ႈ ဝႃႈၼႆၶႃႈ။ ၶဝ်ၸၢင်ႈမႃးႁဵတ်းၸိူင်ႉၼႆၼႃႇ မၼ်းၼႄဝႃႈ တပ်ႉသိုၵ်းၼႆႉ မၼ်းၸိင်းၸႂ်တႃႇႁဵတ်းလွင်ႈငမ်းယဵၼ်ၼႆဝႃႈၼႆ ၽႃႁၢင်ႈမၼ်းဢွၵ်ႇ ၽႃႁၢင်ႈမၼ်းၵၼ်ၼေႃႈ လႆႈၸႂ်ၶဝ်လႄႈ ၶဝ်ၵေႃႈႁူႉ ၽႃႁၢင်ႈဢွၵ်ႇ ၵူၼ်းမိူင်းၵေႃႈ တိုၵ်ႉသူင်သႆယူႇ ဢၼ်ၼၼ်ႉၼႆႉ ၸႂ်ၶႂ်ႈႁဵတ်းလွင်ႈငမ်းယဵၼ်တႄႉယူဝ်ႉ ဢၼ်ၼၼ်ႉၵေႃႈ မၼ်းဢွၵ်ႇၽႃႁၢင်ႈမၼ်းၼႃႇ ၽႃႁၢင်ႈမၼ်းဢွၵ်ႇလီ ၼႆႉ ၽၢပ်ႈတႃတပ်ႉမတေႃႇၼႆႉၵေႃႈ ဢမ်ႇလီ။ ၵူၺ်းၵႃႈ ပေႃးၵူၼ်းမိူင်းႁူႉပွင်ႇလွင်ႈၵၢၼ်မိူင်း ၶတ်းၵၢၼ်ငမ်းယဵၼ်ၼႆႉၵေႃႈ လီၵူၺ်းၼႃႇ။ ၵွပ်ႈႁဝ်းႁဵတ်းၸွမ်းထုၵ်ႇတွင်ႈမူတ်း။ ၸႂ်ႈၶႃႈ။ ၵူၺ်းလႆႈႁတ်းလၢတ်ႈဢႃႈ ၶဝ်မႃးထွမ်ႇၼၼ်ႉ ၶႅၼ်းတေႃႈႁႂ်ႈလၢတ်ႈႁႂ်ႈၶဝ်ယိၼ်း။ မၼ်းၸႂ်ႈၵႂၢမ်းလပ်ႉလူး ႁဵတ်းလွင်ႈငမ်းယဵၼ်ၼႃႇ။ ဢမ်ႇၸႂ်ႈၵႂၢမ်းလပ်ႉလူး လၢတ်ႈႁႂ်ႈၶဝ်ယိၼ်း။ ၵေႃႈဢၼ်ၼၢင်းၶမ်းဢေးလၢတ်ႈ တီႈပၢင်လူင်ၼႆႉၸႃႉ လၢတ်ႈႁႂ်ႈၶဝ်ယိၼ်းၵမ်းလဵဝ်။ ၵွပ်ႈၼၼ် ၶတ်းတွင်ႈငမ်းယဵၼ်ၼႆႉ ၵူၼ်းမိူင်းႁဝ်းၵေႃႈ ဢမ်ႇလီၵူၺ်း။ ၸႂ်ႈၶႃႈ။ တူဝ်ႁတ်းလၢတ်ႈဢဝ်ဝႆႉ ဝႆႉပွၵ်ႈၼၼ်ႉၼၼ်ႉ တေလႆႈဝႃႈႁႅင်းလႄႈ ပဵၼ်တွၼ်ႈသွၼ်ၵူၼ်းမိူင်းႁဝ်းၵေႃႈ ၸႂ်ႈၶႃႈ။ ၶွင် ND ၼႆႉ မၼ်းလႆႈယဝ်ႉပွၵ်ႈလဵဝ်ၼႃႇ မၼ်းတေမီးၵႂႃႇတိၵ်းတိၵ်း မီးၵႂႃႇတိၵ်းတိၵ်း။ ၶေႃႇမတီႇႁူပ်ႉထူပ်းၵူၼ်းမိူင်းၼႆႉ ၸႅၵ်ႇယႅၵ်ႈပဵၼ်ႁႃႈၸုမ်း ၵႂႃႇမိူင်းတႆးပွတ်းၸၢၼ်းသွင်ၸုမ်း၊ မိူင်းတႆးပွတ်းႁွင်ႇၼိုင်ႈၸုမ်း၊ မိူင်းတႆးပွတ်းဢွၵ်ႇၼိုင်ႈၸုမ်း၊ ထႅင်ႈၸုမ်းၼိုင်ႈ ၵႂႃႇႁူပ်ႉထူပ်းၵူၼ်းမိူင်း မိူၼ်ၼင်ႇ ၸႄႈမိူင်းၶၢင် တိူင်းၸႄႈၵႅင်းပွတ်းၼိူဝ် ၼႂ်းတိူင်းတႃႈလိူဝ်ႇ မၼ်းတလေး တိူင်းပႃႇၵိူဝ် ၸိူဝ်းၼႆႉ ၼႆၶႃႈဢေႃႈ။ ဢိင်ၼိူဝ်ပၢင်ၵုမ် JICM တီႈၼေႇပျီႇတေႃႇ မိူဝ်ႈႁၢင်လိူၼ်ၼူဝ်ႇဝႅမ်ႇပႃႇၼၼ်ႉ ၽူႈၼမ်းတႆးယွၼ်ႇယႅၼ်းပၼ်သေ တူၵ်းလူင်းလႆႈၸႂ်ၵၼ်ဝႃႈ ပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆး တေႁဵတ်းတီႈလၢင်းၶိူဝ်း ၸွမ်းၼင်ႇၶၵ်ႉတွၼ်ႈမၼ်းၼၼ်ႉ ၸတ်းပၢင်ႁူပ်ႉထူပ်းၵူၼ်းမိူင်း ၵဵပ်းၵၢင်ၸႂ်ၵူၼ်းမိူင်းယဝ်ႉ ဢဝ်ၶိုၼ်းၶွၼ်ႈၵၼ်သေ သိုပ်ႇၸတ်းပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆး တီႈဝဵင်းလၢင်းၶိူဝ်း လုၵ်ႉတီႈပၢင်ဢုပ်ႇၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆး တီႈလၢင်းၶိူဝ်းသေ တေဢဝ်သဵင်ၵၢင်ၸႂ် ဢၼ်မိူၼ်ၵၼ်ၵႂႃႇတၢင်ႇလၢတ်ႈတီႈ ပၢင်ၵုမ်လူင် ႁူဝ်ပၢၵ်ႇပီ 21 ပၢင်လူင် ၵမ်းထူၼ်ႈသၢမ် တီႈၼေႇပျီႇတေႃႇ ၼႆၶႃႈဢေႃႈ။ လုၵ်ႈႁဵၼ်းၸၼ်ႉငဝ်ႈမူႇလႃႉႁႃႈၵေႃႉ ဝၢၼ်ႈႁူဝ်ၼႃး ဢိူင်ႇမိူင်းပေႃႈ ၸႄႈဝဵင်းမူႇၸေႊ ၺႃးမၢၵ်ႇတႅၵ်ႇ ႁိမ်းၶၢင်ႈတၢင်းတႅၵ်ႇသႂ်ႇ လူႉတၢႆထၢင်ႇတီႈၼိုင်ႈၵေႃႉ မၢတ်ႇၸဵပ်းသီႇၵေႃႉ ၼႆၶႃႈဢေႃႈ။ ဝၼ်းထီႉ 19 လိူၼ်တီႇသႅမ်ႇပႃႇ ယၢမ်းဝၢႆးဝၼ်း မွၵ်ႈ 4 မူင်း ၶၢဝ်းလူင်းႁူင်းႁဵၼ်း လုၵ်ႈဢွၼ်ႇႁဵၼ်း ဢွၼ်ၵၼ်ပွၵ်ႈႁိူၼ်းၼၼ်ႉ ၺႃးမၢၵ်ႇဢၼ်မီးဝႆႉၶၢင်ႈတၢင်း တႅၵ်ႇသႂ်ႇၼႂ်းၵႄႈႁူင်းႁဵၼ်းလႄႈ ဝၢၼ်ႈႁူဝ်ၼႃး။ ၸၢႆးႁိၼ်လဵၵ်း ၵူၼ်းၼုမ်ႇမူႇၸေႊ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၽွင်းလုၵ်ႈဢွၼ်ႇလူင်းႁူင်းႁဵၼ်း မႃးၺႃးမၢၵ်ႇဢၼ်ၽင်ဝႆႉၶၢင်ႈတၢင်း ၼႂ်းၵႄႈႁူင်းႁဵၼ်းလႄႈဝၢၼ်ႈ။ လုၵ်ႈႁဵၼ်းၸိုဝ်ႈႁွင်ႉဝႃႈ ဢွင်ႇလိၼ်းထုၼ်း ဢဝ်မၢၵ်ႇႁိၼ်သိုင်ႇသႂ်ႇလႄႈ မၢၵ်ႇၸင်ႇလႆႈတႅၵ်ႇ။ ဢွင်ႇလိၼ်းထုၼ်းတႄႉ တၢႆထင်တီႈ။ ဢူၺ်းၵေႃႉမၼ်းသီႇၵေႃႉ ၸၢႆးတၢၼ်ႇမၢႆႇ ၶၼ်ႇလိၼ်းထုၼ်း၊ ၸၢႆးဢၢႆႈထုၼ်းလႄႈ ၸၢႆးဢၢႆႈဢုင်း လႆႈသူင်ႇတူဝ်ယူတ်းယႃတီႈႁူင်းယႃလၢႆႈသဵဝ်ႈ ဝႃႈၼႆၶႃႈ။ ၼႂ်းပီ 2016 2017 ၶၢဝ်းတၢင်း 2 ပီမႃးၼႆႉ တၢင်းၼႂ်းမိူင်းပေႃႈ ၸႄႈဝဵင်းမူႇၸေႊၼႆႉ မၢၵ်ႇတႅၵ်ႇယဝ်ႉ ဢမ်ႇယွမ်းသၢမ်ပွၵ်ႈ။ ပဵၼ်ၼမ်ႉမိုဝ်းၸုမ်းလႂ်တႄႉ ဢမ်ႇႁူႉ။ တၢင်းပွတ်းတွၼ်ႈၼၼ်ႉ မီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ၵႂႃႇမႃး မိူၼ်တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ၊ တပ်ႉသိုၵ်းၶၢင် KIA၊ တပ်ႉသိုၵ်းလွႆ TNLA တင်း ၸုမ်းပျီႇတူႉၸိတ်ႉ ၸိူဝ်းၼႆႉ ဝႃႈၼႆၶႃႈဢေႃႈ။ သင်ၶၸဝ်ႈလႄႈ ၵူၼ်းမိူင်းပၢင်လူင် ဢွၼ်ၵၼ်ႁၢင်ႈႁႅၼ်း တႃႇပၢင်ၵုမ်လူင် ၶွၼ်ႇၾရႅၼ်ႉ လိၵ်ႈလူင် ပွၵ်ႈၵမ်းႁႃႈ။ ၵၢၼ်ႁၢင်ႈႁႅၼ်း တီႈယူႇတီႈၵိၼ်ၼႆႉၼႆ မိူၼ်ၼင်ႇဢၼ်ၸဝ်ႈၶဝ် ၽိတ်ႈပၢင်းမႃး ဝႃႈတေမီးမွၵ်ႈ ပၢၵ်ႇပၢႆပၢႆ ဢၼ်ၽိတ်ႈပၢင်းၼႆႉ တေမီးမွၵ်ႈ 100 ပၢႆပၢႆတႄႉ ဝႃႈတေဝႆႉတီႈၵျွင်းမူၺ်တေႃႇၼၼ်ႉၼႃႇၼေႃႈ။ ပေႃးယဝ်ႉ ႁႂ်ႈမၼ်းၸုမ်းပွင်ၵၢၼ်ၸဝ်ႈၶဝ်ၵေႃႈ ႁိမ်းႁွမ်း 100 ၸိူဝ်းၼႆႉၼႆ ပဵၼ်သင်ၶလႄႈသင် ၵူၼ်းႁိူၼ်းလႄႈသင်ၼႆႉ တေဝႆႉတီႈၼႂ်းၵျွင်းပိတၵၢတ်ႈ။ ၵႃႈၼႆႉ သမ်ႉၸဝ်ႈၸရေးၶဝ် ဢၼ်တေမႃးလူလိၵ်ႈတင်းသဵင်ႈၵေႃႈ ၵမ်ႈတင်းသင်ၶၸဝ်ႈ ဢၼ်တေမႃးလူလိၵ်ႈတင်းသဵင်ႈၵေႃႈ ဝႆႉတီႈၵျွင်းမူၺ်တေႃႇၼႆႉ။ ဢၼ်တေမႃးလဵပ်ႈႁဵၼ်း တင်းသဵင်ႈတႄႉ ၸဝ်ႈၶဝ် ႁၢင်ႈႁႅၼ်းဝႃႈ ပေႃးဝႃႈမီးလူတ်ႉမီးၵႃးၵေႃႈ တေၵႂႃႇဝႆႉတီႈၵျွင်းၵမ်ႇမထၢၼ်း မိၼ်းၵုၼ်းၼႆႉ၊ ပေႃးဝႃႈဢမ်ႇပႃးလူတ်ႉပႃးၵႃးၵေႃႈ တေဝႆႉ ၸွမ်းႁိမ်းႁွမ်းႁိူၼ်းၸိူဝ်းၼႆႉၼႆ လၢတ်ႈဝႆႉၵေႃႈ မိူဝ်ႈလဵဝ်ၵေႃႈ မီးယူႇ 20-30 ႁိူၼ်းၵေႃႈ တေမွၵ်ႈၵူၼ်း မွၵ်ႈ 200-300 ၸိူဝ်းၼႆႉ။ ပေႃးယဝ်ႉ တွၼ်ႈတႃႇၵူၼ်းၼွၵ်ႈမိူင်းၶဝ်တႄႉ ၸဝ်ႈၶဝ် တေဝႆႉတီႈ ႁိမ်မၢၼ်ႇဢူးႁူဝ်ႇတႄႇၼႆႉ မီးတီႈလွႆလႅမ်။ ပၢင်ၵုမ်လိၵ်ႈလူင် ၶွၼ်ႇၾရႅၼ်ႉလိၵ်ႈလူင် ပွၵ်ႈၵမ်းႁႃႈ တေၸတ်းႁဵတ်းတီႈဝဵင်းပၢင်လူင် ၼႂ်းဝၼ်းထီႉ 27 တေႃႇထိုင်ဝၼ်းထီႉ 31 လိူၼ်တီႇသႅမ်ႇပႃႇ တီႈဝတ်ႉလူင်ပိတၵၢတ်ႈ ငဝ်ႈငုၼ်းမုၵ်ႉၸုမ်းလူင်သင်ၶၸိုင်ႈတႆး။ မိူဝ်ႈလဵဝ်တႄႉ ႁဝ်းဝႃႈ ဢၼ်ပၼ်သဵၼ်ႈမၢႆမႃးတႄႉ ၸဝ်ႈၸရေးၶဝ် တင်းၽူႈလူင်ႉလႅၼ်ႇၶဝ် ဢၼ်ပၼ်သဵၼ်ႈမၢႆမႃး ႁွတ်ႈတီႈၸဝ်ႈၶဝ်တႄႉ မီး 232 ၸဝ်ႈၼၼ်ႉၼႃႇၼေႃႈ ဢၼ်တေမႃးလူလိၵ်ႈၼၼ်ႉၼႃႇ။ ၶပ်ႉမၢႆပၢင်ၵုမ်တႄႉ ဝၼ်းထီႉ 27 တေႃႇထိုင် 29 တေၶူၼ်ႉၶႂႃႉလိၵ်ႈလူင်၊ ဝၼ်းထီႉ 30 တေႃႇထိုင် 31 တေၶူၼ်ႉၶႂႃႉပိုၼ်း၊ ဝၼ်းလိုၼ်းသုတ်းသမ်ႉ တင်းသင်ၶၸဝ်ႈၶဝ်လႄႈ ၸရေးၶဝ် တေဢွၼ်ၵႂႃႇလဵပ်ႈႁဵၼ်း ၶူၼ်ႉၶႂႃႉၶူဝ်းၵဝ်ႇၵိုၵ်းပိုၼ်း တီႈဝဵင်းမိူင်းၼၢႆးၼႆၶႃႈဢေႃႈ။ ၼႂ်းၶၢဝ်းတၢင်း 2 ဝၼ်း ဢၼ်လဵပ်ႈႁဵၼ်းပိုၼ်းၼႆႉၼႆႉ ပိူင်လူင်မၼ်းတႄႉ တေမႃးၶူၼ်ႉၶႂႃႉၼိူဝ်ၼႆႉမိူၼ်ၵၼ်။ ဢဝ်ၼိူဝ်ၼႆႉ ႁဵတ်းပဵၼ်တီႈ တေဢဝ်ၵူႈတီႈတီႈပိုၼ်းမၼ်း မႃးၶႆႈၼႄၼိူဝ်ၼႆႉ။ ပေႃးယဝ်ႉ ဝၢႆးသေၼၼ်ႉၵေႃႈ တေလူင်းၵႂႃႇ ဢွၼ်ၵၼ်ၵႂႃႇလူင်းၵႂႃႇလဵပ်ႈႁဵၼ်း တီႈမိူင်းၼၢႆး တႃႇဝၼ်းၼိုင်ႈ။ ဢဝ်မိူင်းၼၢႆးပဵၼ် ၵွပ်ႈဝႃႈ ႁဝ်းမႃးတူၺ်းၼႂ်းပိုၼ်ႉတီႈၼႆႉၼႆႉ ဢၼ်ပဵၼ် ၵၢပ်ႈပၢၼ်ၵဝ်ႇလႄႈသင် ၵွင်းမူး ဢၼ်ၵဝ်ႇဢၼ်ၵႄႇလႄႈသင်ၼႆႉ ႁဝ်းမႃးတူၺ်းၼႆႉ ပေႃးတေမိူၼ်ၸိူင်ႉ မိူင်းထႆးၶဝ်ၼႆႉၵေႃႈ မိူၼ်မိူင်းဢယုထယႃးလႄႈသင် မိူင်းပူဝ်ႇလႅၼ်ႇလႄႈသင်ၼႆႉ ၸၢၵ်ႇၵႂႃႇၸိူဝ်းၼႆႉၼႆႉ ႁဝ်းမႃးတူၺ်းၼႆႉ ၶႂ်ႈၵိုတ်းမိူင်းၼၢႆးၵူၺ်းၼႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢဝ်မိူင်းၼၢႆးပဵၼ်ယႂ်ႇသေယဝ်ႉလႄႈၼႆႉ တေလူင်းလဵပ်ႈႁဵၼ်းမိူင်းၼၢႆး တႃႇဝၼ်းၼိုင်ႈၼႆႉ။ ပၢင်ၵုမ်လူင် ၶွၼ်ႇၾရႅၼ်ႉလိၵ်ႈလူင်ၼႆႉ ၵမ်းထီႉၼိုင်ႈ ၸတ်းႁဵတ်းတီႈဝဵင်းတႃႈၵုင်ႈ၊ ၵမ်းထီႉသွင် တီႈဝဵင်းလၢႆးၶႃႈ၊ ၵမ်းထီႉသၢမ်သမ်ႉ ဝဵင်းလႃႈသဵဝ်ႈလႄႈ ၵမ်းထီႉသီႇ ၸတ်းႁဵတ်းတီႈဝဵင်းတႃႈလိူဝ်ႇၼႆၶႃႈဢေႃႈ။ ႁေႃလူင်ၵိုၵ်းပိုၼ်း ဢၼ်တိုၵ်ႉမီးယူႇၼႂ်းမိူင်းတႆးယၢမ်းလဵဝ်ၼႆႉ လႆႈဝႃႈဢမ်ႇပေႃးလိူဝ်ၼမ်ယဝ်ႉၶႃႈ။ ၵမ်ႈၽွင်ႈၵေႃႈၵူၼ်ႇပင်း ၵမ်ႈၽွင်ႈၵေႃႈၺႃးယႃႉလႅဝ်သေ ႁဵတ်းပဵၼ်လုမ်းပဵၼ်ၸႆး ပဵၼ်ႁူင်းႁႅမ်းၸိူဝ်းၼႆႉၵေႃႈမီး။ ၵူၺ်းႁေႃသီႇပေႃႉၼႆႉ ၸိူဝ်ႉႁိူဝ်ႇငိူၼ်ႈၶိူဝ်းၸဝ်ႈၾႃႉၶဝ် ယူႇသဝ်းတူၺ်းထိုင်ဝႆႉလႄႈ ယၢမ်းလဵဝ်တႄႉ ပဵၼ်တီႈလဵပ်ႈႁဵၼ်းပိုၼ်းတႃႇၵူၼ်းၼုမ်ႇၶဝ်ဝႆႉၼႆၶႃႈဢေႃႈ။ တင်ႈတႄႇၶဝ်ႈမႃးတီႈၼႂ်းၽၵ်းတူၼႆႉ မိူၼ်ၸိုင်ႈ ႁေႃၸဝ်ႈၾႃႉ ဢွၼ်ဝၼ်းၼႆႉၼႆႉ ပဵၼ်ယူႇၼႆ ယဝ်ႉၵေႃႈတူၺ်း ၼႂ်းႁၢင်ႈၽၢင်တႄႉ ၵူၺ်းၵႃႈၶႅမ်ႉလီယူႇ ၵႂၢင်ႈလီယူႇၼႆ လႆႈႁၼ်ဝႃႈမၼ်းပဵၼ်ၵႂႃႇမဵဝ်းၼႆယဝ်ႉၼႆ လီမွင်ၸႂ်ၶႃႈ။ ဢမ်ႇပႆႇယၢမ်ႈမႃးလဵပ်ႈႁဵၼ်းတူၺ်းၶႃႈ။ ဢၼ်ၼႆႉပဵၼ်ဢွၼ်တၢင်းသုတ်းၶႃႈ။ ယၢမ်ႈမႃး ပွၵ်ႈၵမ်းဢွၼ်တၢင်းတႄႉ ၵူၺ်းၵႃႈဝႃႈ တေလႆႈဝႃႈၸိူင်ႉႁိုဝ်ၵေႃႈ ၸဝ်ႈၼၢႆးၶဝ် ဢမ်ႇတၼ်းလႆႈထူပ်းၸဝ်ႈၼၢႆးၶဝ်ၶႃႈၼေႃႈ။ လွင်ႈပိုၼ်းၵေႃႈ တေလႆႈထွမ်ႇ ဢမ်ႇတၼ်းလႆႈထွမ်ႇၶႃႈ။ တၼ်းလႆႈမႃးလဵပ်ႈႁဵၼ်း လႆႈမႃးလႄႇတူၺ်းတၢင်းၼွၵ်ႈ ၸိူင်ႉၼၼ်ၵူၺ်း။ မၼ်းၸဝ်ႈၶႂ်ႈႁႂ်ႈမိူင်းသီႇပေႃႉ ၶိုၼ်ႈယႂ်ႇမႂ်ႇသုင် ၸင်ႇဝႃႈမၼ်းသိုဝ်ႉမႃး ၵႃႈၸၢၵ်ႈဢၼ်ႁၼ်ယူႇၵႃႈၼၼ်ႉၼႃႇ ႁႂ်ႈသွၼ်ၵူၼ်းမိူင်းသီႇပေႃႉ တႃႇတေ သင်ဝႃႈ သမ်ႉမူႉလႄႇဢႃႈ ၸင်ႇဝႃႈ သူၼ် သူင်ဝဵင်းၵဝ်ႇၼႆႉၵေႃႈ မီး 35 ဢေႇၵ မၼ်းၵေႃႈဢဝ်ၼၼ်ႉႁဵတ်းၼႄၵႂႃႇ ထႆ ဢဝ်ၸၢၵ်ႈထႆ ၽုၵ်ႇမၢၵ်ႇၸွၵ်းႁေ ၼင်ႇၽႃႇသီႇပေႃႉလႄႈ ယူႇမိူၼ်ႁဝ်း။ ဢဝ် ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းၶႃႈ။ တၢင်းႁူႉၸိူင်ႉႁိုဝ်ၼႆ မိူဝ်ႈၼွင်ႉလူၵေႃႈ မၼ်းပႃးၸိူင်ႉၼၼ်ၶႃႈၼႃႇၼေႃႈ။ ၵူၺ်းၵႃႈ ၽိူဝ်ႇမႃးတီႈၼႆႈၼႆ ၼိုင်ႈၶႅၼ်းႁူႉပိုၼ်းၵႅပ်ႈမၼ်းၵႂႃႇၸိူင်ႉၼၼ်ၶႃႈ။ ဢေႃႈၶႃႈ ဢၼ်ႁူႉၼႆႉ ဢၼ်ၸဝ်ႈႁဝ်းသူၼ်ၸႂ်ၼၼ်ႉၶႃႈ ဢၼ်ဝႃႈလဵင်ႉဝူဝ်းလဵင်ႉၵႆႇၼၼ်ႉ တႃႇၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇပႃးယူႇတီႈၵူၼ်းမိူင်း ဢၼ်ဝႃႈၶိုၼ်ႈထုၵ်ႇၼမ်ႉၼူမ်း ၶိုၼ်ႈထုၵ်ႇၵႆၵႆၸိူင်ႉၼၼ်ၶႃႈ။ မိူၼ်ၸိူင်ႉလွင်ႈယႂ်ႇမၼ်းၼႆႉ ပႃးယူႇလီၸိူင်ႉၼၼ်ၶႃႈၼႃႇၼေႃႈ။ ပေႃးပႃးယူႇလီၶႅမ်ႉၼႆၵေႃႈ ႁဵတ်းလႆႈၵူႈလွင်ႈ လႆႈၸႂ်ဢၼ်ၼၼ်ႉၼႆႉပိူၼ်ႈၶႃႈ။ ၶႃႈၶဝ်ၵေႃႈပဵၼ်ၸိူဝ်ႉၶိူဝ်းလႄႈ လႆႈထိင်းသိမ်းမႃးလႄႈ ယူႇသဝ်းမႃးတႄႇမိူဝ်ႈပၢၼ် ၸဝ်ႈၶိင်းၸဝ်ႈဢွၵ်ႇႁဝ်းၶဝ်ၼႆႉ မီးပီပွင်း 40 ပၢႆဢႃႈ။ ယဝ်ႉၵေႃႈလႆႈလုမ်းလႃးထိင်းသိမ်းမႃးၵေႃႈ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ဢၼ်လူႉဢၼ်လႅဝ်မၼ်းၵေႃႈဢမ်ႇမီးၼမ်။ လႄႈႁေႃၼႆႉ ႁဵတ်းမိူဝ်ႈ 1924 ၶႃႈၼႃႈ၊ 1924 ပီၶရိတ်ႉၶႃႈၵႃႈ။ မိူဝ်ႈလဵဝ်ၼႆႉ မီးယူႇပီ 90 ပၢႆၵႂႃႇယဝ်ႉ။ ၵေႃႈမၼ်းၵေႃႈ ႁဝ်းၶႃႈလုမ်းလႃးထိင်းသိမ်းမႃးၼႆႉ ၶၢဝ်းတၢင်း 40 ပီပၢႆၼႆႉ မၼ်းၵေႃႈလူႉလႅဝ်ၵေႃႈဢမ်ႇမီးသင်။ ၵေႃႈမိူဝ်းၼႃႈၵေႃႈတေသိုပ်ႇထိင်းသိမ်းၵႂႃႇယူႇ ယႃႇပေႁႂ်ႈလူႉပေႃး ယႃႇပေႁႂ်ႈပေႃးလူႉပေႃးလႅဝ်ၼၼ်ႉၶႃႈၵႃႈ။ တႄႉၶဝ်မႃးတူၺ်းယူႇ ၶဝ်ၶႂ်ႈသိမ်းယူႇ ၵူၺ်းၼႃႇ ၵေႃႈပေႃးႁဝ်းယူႇ ႁဝ်းပဵၼ်လုၵ်ႈလၢင်း သင်ဝႃႈလုၵ်ႈလၢင်းယူႇတႄႉ ၶႄႇၶဝ်တေၸႂ်ႉဢွၵ်ႇႁႂ်ႈၵႆႉသိမ်းယူႇ ၵူၺ်းၸဝ်ႈလုင်းသမ်ႉပဵၼ်လၢၼ်ၸဝ်ႈၽႃႉၼႃႇ ၶဝ်ၵေႃႈမႃးတူၺ်းႁေ ၵႂႃႇ ဢွၵ်ႇၵႂႃႇၸိူင်ႉၼၼ်ၵူၺ်း။ ဢေႃႈ ယိၼ်းၸႂ်လီတႄႉတႄႉၶႃႈၼေႃႈ။ ႁေႃမိူင်းယႂ်ႇဢႃႈၼေႃႈ ၵေႃႈမိူဝ်ႈဢွၼ်တၢင်းၼေႃႈ ဢမ်ႇယၢမ်ႈႁူႉမႃးၶႃႈၼေႃႈ။ မိူဝ်ႈလဵဝ်ႁဝ်းမႃးတီႈလိၼ်မၼ်းၵေႃႈ ဢမ်ႇၵိုတ်းၼႆ ယိၼ်းၸႂ်လီတႄႉတႄႉၶႃႈ။ မိူဝ်ႈၵႆႈယိၼ်းၸဝ်ႈၼၢႆးလၢတ်ႈၼႄၵေႃႈ ပဵၼ်ၸႂ်လီတႄႉတႄႉၶႃႈ။ ႁႅင်းၼႆ ၵူၼ်းၼုမ်ႇတႆးႁဝ်းမိူဝ်ႈလဵဝ်ၼႆႉၶႃႈ ၵေႃႈၶဝ်ဝူၼ်ႉပၢႆးလွင်ႈတႃႇသိုဝ်ႉၸႂ်ၵူၺ်း ၵေႃႈဢမ်ႇတၼ်းဝူၼ်ႉ ပိုၼ်းၶိူဝ်းတႆးႁဝ်း တေၵႃႈလႂ်မႃး ပေႃးၵႃႈလႂ်မႃး ႁေႃၸဝ်ႈၽႃႉႁဝ်း မီးၵႃႈလႂ်လၢႆလၢႆ ဢမ်ႇယၢမ်ႈၶဝ်ႈၸႂ်ၶႃႈၼႃႇၼေႃႈ။ ဢၼ်ၶဝ်ႈၸႂ်သေတႃႉၵေႃႈ တေမီးၵမ်ႈဢေႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶႂ်ႈတိုၵ်းသူၼ်း ဢူၺ်းၵေႃႉႁဝ်းၶဝ် ၵူၼ်းၼုမ်ႇတႆးႁဝ်းၶဝ် ႁႂ်ႈၶဝ်ႈၸႂ်ပၼ်ပိုၼ်းၶိူဝ်းတႆးႁဝ်း ႁႂ်ႈတႆးႁဝ်း တေၵႃႈလႂ်မႃး ယဝ်ႉၵေႃႈ ၸဝ်ႈၽႃႉႁဝ်း ပဵၼ်ၽႂ်ပဵၼ်ၽႂ် ႁႂ်ႈႁဵတ်းၸိူင်ႉၼၼ်ၵေႃႈ ႁႂ်ႈၶိုၼ်းတွၼ်ႈတႃႇ ၼေႃႇတႅၼ်းၶိူဝ်းႁဝ်း မိူဝ်းၼႃႈၼၼ်ႉ ႁႂ်ႈသိုပ်ႇႁူႉၶိုၼ်း။ ယွၼ်ႉပိူဝ်ႈၸိူင်ႉၼၼ် ၵူၼ်းၼုမ်ႇတႆးႁဝ်းၵူႈၵေႃႉ မီးပုၼ်ႈၽွၼ်း တွၼ်ႈတႃႇတေလဵပ်ႈႁဵၼ်း ႁႂ်ႈၶိူဝ်းပိုၼ်းႁဝ်း ႁႂ်ႈပေႃးႁုင်ႈႁိူင်း တွၼ်ႈတႃႇမိူဝ်းၼႃႈၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းတႄႉၼႆၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈတႄႉ ၶဝ်ႈတူၺ်းလႆႈတီႈ TV DVB သေဢမ်ႇၵႃး ၶဝ်ႈတူၺ်းလႆႈထႅင်ႈတီႈ ဝႅပ်ႉသၢႆႉ www.shannews.org ၼႆၶႃႈဢေႃႈ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။